ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သတိပထၢၼ်ႇဢၼ်ငၢႆႈ ႁေႃးဝႆႉမိူဝ်ႈဝၼ်းထီႉ 16 လိူၼ် 4 2019 တီႈပၢင်ၸၢင်ႉၵမ်ႇမထၢၼ်း ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉ ဢၼ်လႂ်သေၼၼ်ႉ ၼႆ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းၵၢင်ၵၢင် ႁွင်ႉဝႃႈၸႂ်ႁူႉ။ မိူၼ်ၼင်ႇႁၢင်ႈတီႈႁဝ်းလႆႈႁၼ်ယူႇၼၼ်ႉၼႆၵေႃႈ ဢမ်ႇမီးႁၢင်ႈ။ ပေႃးမၼ်းမီးႁၢင်ႈၼႆ မၼ်းတေမီးႁၢင်ႈၸႃႉႁၢင်ႈလီ။ မိူၼ်ၼင်ႇသဵင်တီႈႁဝ်းလႆႈထွမ်ႇငိၼ်းယူႇၼၼ်ႉၼႆၵေႃႈ မၼ်းမီးသဵင်သင်၊ မီးသဵင်လူတ်ႉသဵင်ၵႃး၊ မီးသဵင်ၼူၵ်ႉသဵင်ၼူ၊ မီးသဵင်ၽတ်ႉလူမ်း။ ပေႃးမၼ်းမီးၼႆ မၼ်းတေမီးၸိူၵ်ႈထွမ်ႇ ဢမ်ႇၸိူၵ်ႈထွမ်ႇ။ မိူၼ်ၼင်ႇဢၢႆတီႈႁဝ်းလႆႈၼူမ်ယူႇၼၼ်ႉၼႆၵေႃႈ မၼ်းပဵၼ်သၽေႃးမၼ်းၵူၺ်းၼင်ႇၵဝ်ႇ။ ပေႃးယဝ်ႉၼႆ မိူဝ်ႈမၼ်းၸမ်ၸမ်ၵူၺ်း ပေႃးယဝ်ႉမၼ်းၵေႃႈႁၢႆၼင်ႇၵဝ်ႇ။ ဢၼ်ဝႃႈမဵၼ်ႁွမ်ၼႆႉ ဢမ်ႇမီး။ မိူၼ်ၼႆ ဢသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ လီၵိၼ်ၼႃႇ ဢမ်ႇလီၵိၼ် ၼၼ်ႉၵေႃႈဢမ်ႇၸႂ်ႈ။ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ မိူၼ်ၼင်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈႁဝ်းလႆႈၼုင်ႈယူႇၼၼ်ႉၼႆၵေႃႈ မၼ်းဢမ်ႇမီးၸႃႉၼႆႉၸႃႉၼၼ်ႉ၊ မၼ်းဢမ်ႇမီးၶွင်မဵဝ်းၼႆႉမဵဝ်းၼၼ်ႉ။ မၼ်းၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉဝႆႉၼင်ႇၵဝ်ႇ။ ပေႃးဝႃႈမၼ်းမီးသဵင်ၼႆ မၼ်းတေဝႃႈ သဵင်လီ သဵင်ဢမ်ႇလီ။ ပေႃးမီးႁၢင်ႈၼႆ မၼ်းတေမီးႁၢင်ႈလီႁၢင်ႈၸႃႉ။ ပေႃးမီးဢၢႆၼႆ မၼ်းတေမီးမဵၼ်ႁွမ်။ ပေႃးမီးဢရသႃႇၼႆ မၼ်းတေမီးၸိူၵ်ႈၵိၼ် ဢမ်ႇၸိူၵ်ႈၵိၼ်။ ပေႃးမီးမဵဝ်းၼႆႉမဵဝ်းၼၼ်ႉ သိူဝ်ႈၽႃႈမဵဝ်းၼႆႉမဵဝ်းၼၼ်ႉၼႆ မၼ်းတေမီးလီၼုင်ႈ ဢမ်ႇလီၼုင်ႈ၊ ၵဝ်ၸိူၵ်ႈၼႃႇ ၵဝ်ဢမ်ႇၸိူၵ်ႈ။ ဢၼ်ၼႆႉမၼ်းတေပေႃႇၵိူတ်ႇၶိုၼ်ႈ။ သမ်ႉတေလႆႈတႅပ်းတတ်းၸိူင်ႉၼင်ႇႁိုဝ်လႃႇ၊ ႁၢင်ႈတီႈလႆႈႁၼ်ယူႇၼၼ်ႉ ႁၢင်ႈတၢင်းၼွၵ်ႈလႄႈႁၢင်ႈတၢင်းၼႂ်း။ ႁၢင်ႈတၢင်းၼွၵ်ႈ ဢၼ်တီႈမႃးမိူဝ်ႈၸဝ်ႉ တီႈႁဝ်းမိုၼ်းတႃႁၼ်ယူႇၼၼ်ႉ ၼၼ်ႉႁွင်ႉဝႃႈႁၢင်ႈတၢင်းၼွၵ်ႈ။ ႁၢင်ႈတၢင်းၼႂ်းၼႆႉ ႁဝ်းသမ်ႉဢဝ်လွင်ႈဢၼ်ၼၼ်ႉမႃးဝူၼ်ႉ ၼႆႉပဵၼ်ႁၢင်ႈတၢင်းၼႂ်း။ ဢေႃႈ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈ မၼ်းမီးၸၵ်ႉၶု တႃႇတေႁၼ်ၵူၺ်းၼင်ႇၵဝ်ႇ။ ပိူၼ်ႈတၢင်ႇၸိုဝ်ႈဝႃႈပဵၼ်ၵူၼ်းယိင်းၵူၼ်းၸၢႆး တၢင်ႇၸိုဝ်ႈဝႃႈပဵၼ်သီၶဵဝ်သီလႅင်ၼၼ်ႉ ဢၼ်တူဝ်ႁူႉမၼ်းတႄႉတႄႉၼႆႉ မၼ်းပဵၼ်ၸႂ်ႁူႉ ၼႆႉ ၸႂ်ႁူႉၼႆႉ မၼ်းယူႇတီႈၼၼ်ႈ။ ဢေႃႈ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ပဵၼ်ဢၼတ်ႉတ။ သဵင်တီႈလႆႈထွမ်ႇငိၼ်းယူႇၼၼ်ႉၼႆႉၵေႃႈ မၼ်းပဵၼ်သဵင်လၢႆလၢႆၵူၺ်း၊ မၼ်းမီးသဵင်မဵဝ်းၼႆႉမဵဝ်းၼၼ်ႉ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၢႆတီႈလႆႈၼူမ်ယူႇၼၼ်ႉၼႆႉၵေႃႈ မၼ်းပဵၼ်သၽေႃးမၼ်း၊ မိူဝ်ႈမၼ်းလူမ်ႁူႉၸၵ်းဝႃႈ ပဵၼ်မဵဝ်းၼႆႉမဵဝ်းၼၼ်ႉ ႁွမ်ဢၼ်ၼႆႉဢၼ်ၼၼ်ႉ မၼ်းပဵၼ်သၽေႃးမၼ်းၵူၺ်းၼင်ႇၵဝ်ႇ။ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢရသႃႇတၢင်းၵိၼ်တီႈလႆႈၵိၼ်ယူႇၼၼ်ႉၼႆႉၵေႃႈ မၼ်းမီးမဵဝ်းၼႆႉမဵဝ်းၼၼ်ႉ၊ မၼ်းမီးၶွင်ဢၼ်ၼႆႉဢၼ်ၼၼ်ႉ၊ မၼ်းမီးၶွင်မိူင်းၼႆႉမိူင်းၼၼ်ႉ။ ၵိၼ်ၶဝ်ႈလူင်းတွင်ႉၵေႃႈဢိမ်ႇၼင်ႇၵဝ်ႇ၊ မၼ်းဝၢၼ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ်မိူဝ်ႈလိၼ်ႉ။ ပေႃးၵိၼ်ၶဝ်ႈၵႂႃႇၵေႃႈဢိမ်ႇမိူၼ်ၵၼ်၊ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ မိူၼ်ၼင်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈႁဝ်းလႆႈၼုင်ႈၼၼ်ႉၼႆႉၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ မၼ်းပဵၼ်ၽဝဢၼ်လႂ်ၵေႃႈ တေလႆႈယူႇတၢမ်းၽဝဢၼ်ၼၼ်ႉ။ မိူၼ်ၼင်ႇ ၼႂ်းပီႈငႅပ်ႈၶွင်လေႃးၵ တီႈဢၼ်ႁဵတ်းဝႆႉ မဵဝ်းၼႆႉပဵၼ်မုၼ်ၸဝ်ႈ၊ မဵဝ်းၼႆႉပဵၼ်မႄႈၶၢဝ်၊ မဵဝ်းၼႆႉပဵၼ်ၵူၼ်းယိင်း၊ မဵဝ်းၼႆႉပဵၼ်ၵူၼ်းၸၢႆးၼႆႉ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၵေႃႈ တေဢမ်ႇမိူၼ်ၵၼ်၊ လၢႆးဝႆၵေႃႈ တေဢမ်ႇမိူၼ်ၵၼ်။ ဢၼ်ၼႆႉမၼ်းပဵၼ်ၶွင်သၽႃႇဝၽိင်ႈထုင်းၶွင်မၼ်းယူႇယဝ်ႉ။ ပေႃးဝႃႈမၼ်းမီးသိူဝ်ႈၽႃႈၶူဝ်းၼုင်ႈၶူဝ်းဝႆတႄႉၼႆၵေႃႈ မၼ်းၵေႃႈႁၢႆႉလိူဝ် သတ်ႉတဝႃႇတင်းမူတ်းတင်းသဵင်ႈ၊ မႃ မႅဝ်း ၸၢင်ႉ မႃႉ ဝူဝ်း ၵႂၢႆး ၼူၵ်ႉ သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉၼႆႉ မၼ်းၵေႃႈပဵၼ်ၽဝဢၼ်လႂ်ၽဝၼၼ်ႉ မၼ်းၵေႃႈႁၢင်ႈလီႁၢင်ႈမၼ်းယူႇ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးမၼ်းမီးသိူဝ်ႈၽႃႈ ၶူၼ်ၼုင်ႈၶူဝ်းဝႆႉ ႁူမ်ႇႁပ်ႉတပ်ႉ မၼ်းလီႁၢင်ႈ လီဝူၺ်ႇ လီၸႃႉ မၼ်းလီတူၺ်း ၼၼ်ႉၵူၺ်းၼင်ႇၵဝ်ႇ။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵူၺ်းၵႃႈ ဢၼ်ႁူႉၸၵ်းလီလႄႈဢမ်ႇလီ ႁူႉၸၵ်းၸိူၵ်ႈလႄႈဢမ်ႇၸိူၵ်ႈၼႆႉ မၼ်းပဵၼ်ၸႂ်။ ၸွင်ႇတေဝႃႈ ဢီႈသင်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ တတ်းတီႈၸႂ်တိၵ်းတိၵ်း။ ပေႃးတေဝႃႈတႄႉၼႆ လပ်းႁူ ဢၼ်ဝႃႈမၼ်းပဵၼ်သဵင် မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ လပ်းတႃ မၼ်းပဵၼ်ႁၢင်ႈမႃးလႆႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ လပ်းႁူၼင် မၼ်းမီးဢၢႆၼႆႉဢၢႆၼႃႈၼႆႉ မၼ်းပဵၼ်ဢၼတ်ႉတ။ လပ်းသူပ်း မၼ်းမီးၶွင်မဵဝ်းၼႆႉမဵဝ်းၼႃႈ မၼ်းပဵၼ်ဢၼတ်ႉတ။ လပ်းတူဝ် မၼ်းမီးသိူဝ်ႈၽႃႈၶူၼ်ၼုင်ႈ မဵဝ်းၼႆႉမဵဝ်းၼႃႈ ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ် ႁွင်ႉဝႃႈ မၼေႃးတဝၢၼ်းၼႆႉ မၼေႃးတဝႃႉ။ ငဝ်ႈႁၢၵ်ႈမၼ်း ဢၼ်ႁူႉၸၵ်းလီၸႃႉ မၼ်းမီးတီႈၸႂ်၊ ၸိူဝ်ႉၽၼ်းမၼ်းၼႆႉ မၼ်းမီးတီႈၸႂ်။ မိူၼ်ၼင်ႇသဵင်ႁၢင်ႈဢႃႇယသႃႇ ၵၢၼ်တုမ်ႉတိူဝ်ႉၼၼ်ႉ မၼ်းပဵၼ်ၽူၼ် မၼ်းပဵၼ်တူၼ်ႈမၼ်းၵူၺ်း မိူၼ်ၵဝ်ႇ၊ မၼ်းဢမ်ႇၸႂ်ႈပဵၼ်ၸိူဝ်ႉပဵၼ်ၽၼ်းမၼ်း။ တႃႇတေဢဝ်တူၼ်ႈမႆႉတူၼ်ႈၼိုင်ႈလႄႈ တေၶုတ်းဢွၵ်ႇလႆႈၼၼ်ႉၼႆႉ တေလႆႈၶုတ်းတေႃႇထိုင်ႁၢၵ်ႈမၼ်းၼႃႇ။ ပေႃးၵႂႃႇၵုမ်ႇၽၼ်းတူၼ်ႈမႆႉယူႇ ႁဝ်းထၢင်ႇဝႃႈမၼ်းတေတၢႆၼႆႉ မၼ်းသမ်ႉၼေႃႇလီလိူဝ်ၵဝ်ႇထႅင်ႈ။ ၵုမ်ႇၵႃႈၵႂႃႇ သပ်းၵိင်ႇသပ်းၵၢၼ်ႈ ထူၺ်ႈဝႆမၼ်းၼႆႉ ပေႃးဢမ်ႇပႆႇဢဝ်ႁၢၵ်ႈမၼ်းဢွၵ်ႇတႄႉၵေႃႈ မၼ်းၵေႃႈၶိုၼ်ႈယူႇတိၵ်းတိၵ်းဢႃႈ။ ဢၼ်ၼႆႉ ႁဝ်းမႃးၵွၵ်းဢဝ်ႁၢၵ်ႈမၼ်းဢွၵ်ႇ ႁွင်ႉဝႃႈၵွၵ်းဢွၵ်ႇတဵၵ်းထီႉ။ ဢၼ်ၼႆႉ ႁဝ်းသမ်ႉၶိုၼ်းမႃးယၵ်ႉတူၺ်း ၼႂ်းၶၼ်ႇထႃႇၸီႇၶူဝ်တေႃႇပၢႆတိၼ် ႁွင်ႉဝႃႈ မႁႃႇသတိပထၢၼ်ႇ ၼႂ်းပရမတ်ႉ ၼႂ်းပရမတ်ႉထ ႁွင်ႉဝႃႈ ပရမတ်ႉ။ ၼင်ႈလပ်းတႃႁႃ ႁႃသင် ႁႃၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ပဵၼ်ႁိုဝ်။ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်း တင်ႈတႄႇၸီႇၶူဝ်တေႃႇပၢႆတိၼ် ဢၼ်ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၼုပတ်ႉသၼႃႇ ယၵ်ႉတူၺ်းၼႆႉ ဢမ်ႇလူင် ဢမ်ႇလိုမ်း ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ ႁွင်ႉဝႃႈ သတိပထၢၼ်ႇၵၢၼ်။ ၵၢၼ်ယၵ်ႉတူၺ်းၼႂ်းၵႃႇယတူၼ်တူဝ် ဢဝ်ၺၢၼ်ႇသမ်ႇမႃႇတိတ်ႉထိ ၺၢၼ်ႇသမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢၼ်ႁႃပၼ်လႄႈ ၵေႃႉဢၼ်ႁၼ်တႄႉ။ ဢၼ်ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ဢမ်ႇၽုင်ႉ ဢမ်ႇပိဝ် ဢမ်ႇၵႂႃႇတၢင်းၼႃႈ ဢမ်ႇၵႂႃႇတၢင်းလင် တိုၼ်ႇႁူႉယူႇၵပ်းပတ်ႉၸုပၼ်ႇ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းသၽေႃး ၵႃႇယႃႇၼုပတ်ႉသၼႃႇသတိပထၢၼ်ႇၼၼ်ႉၼႆႉ မၼ်းမီးသၽေႃး ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ ၼိမ် ႁွၼ်ႉ မႆႈ ၵတ်း ၼၢဝ် ၼၵ်း ဝဝ် ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉ ပေႃးႁဝ်းတူၺ်းၶဝ်ႈၵႂႃႇ ႁဝ်းႁၼ်ဢၼ်ၼႆႉ ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ တူၺ်းၼႂ်းၵႃႇယႃႇၼုပတ်ႉသၼႃႇ တူၺ်းၼႂ်းၵၢႆၶွင်ႁဝ်းၼႆႉ တူၺ်းၼႂ်းတူဝ်ၶွင်ႁဝ်းၼႆႉ တင်ႈတႄႇၸီႇၶူဝ်တေႃႇပၢႆတိၼ်ၼႆႉ မၼ်းပေႃႇၸဵပ်းၶိုၼ်ႈတီႈလႂ်ၵေႃႈလီ ပေႃႇတီႈတူဝ် တီႈမိုဝ်း တီႈၶႃ တီႈတိၼ်ၵေႃႈလီ ဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးတူဝ် မၼ်းပဵၼ်ဢၼတ်ႉတ။ ၼႆႉ ပေႃးႁဝ်းပွင်ႇၸႂ်ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇၼႆႉလႄႈ သိုပ်ႇယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတၵႂႃႇၼႆၵေႃႈ ပွင်ႇၸႂ်ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇၵေႃႈလႆႈ။ တႃႇဢၼ်မၼ်းတေႁၼ် ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ဢၼ်ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉၼႆႉ ပေႃးႁဝ်းဢမ်ႇမႃးၼင်ႈတြႃး ယၵ်ႉႁိုင်ႁိုင်ၼႆႉ ဢမ်ႇႁၼ်လႆႈ။ ဢၼ်တီႈႁဝ်းႁၼ်ဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တီႈယၵ်ႉယဝ်ႉ ယၢင်ႈယဝ်ႉ ပႆယဝ်ႉ ၵႂႃႇယဝ်ႉ ပႆယဝ်ႉ ဢၼ်ၼၼ်ႉပဵၼ်သတိၼမ်းၼႃႈ မၼ်းဢမ်ႇႁၼ်လီလီ။ ဢၼ်ၼၼ်ႉႁွင်ႉဝႃႈ မၼ်းပဵၼ်သတိပထၢၼ်ႇ ၼႂ်းသုတ်ႉတၼ်ႇတႃႇ။ ဢၼ်တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆႉ မၼ်းပဵၼ်မႁႃႇသတိပထၢၼ်ႇ တီႈၼႂ်းဢၽိထမ်ႇမႃႇ မၼ်းၵပ်းၵၢႆႇလူၺ်ႈၸႂ်သဵင်ႈသဵင်ႈ မၼ်းပိူင်ႈၵၼ်။ ၼႂ်းသတိပထၢၼ်ႇ ၼႂ်းဢၽိထမ်ႇမႃႇၼႆႉ မၼ်းႁဵတ်းႁႂ်ႈၵႂႃႇၼိပ်ႉပၢၼ်ႇ။ ၼႂ်းမႁႃႇသတိပထၢၼ်ႇ တီႈၼႂ်းသုတ်ႉတၼ်ႇတႃႇၼၼ်ႉ မၼ်းႁဵတ်းႁႂ်ႈပဵၼ်ၵူၼ်းလီ ၽီလီ သၢင်လီ။ ဢၼ်တီႈႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ပရမတ်ႉ မၼ်းပဵၼ်ဢၽိထမ်ႇမႃႇ မၼ်းၵပ်းၵၢႆႇလူၺ်ႈၸႂ်သဵင်ႈသဵင်ႈ။ ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၸွင်ႇတေဝႃႈ တေလႆႈမီးၺၢၼ်ႇသမ်ႇမႃႇတိတ်ႉထိ ၺၢၼ်ႇသမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢၼ်ႁႃႁၼ် လႄႈ ၵေႃႉဢၼ်ႁၼ်တႄႉ။ ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇ မႁႃႇသတိပထၢၼ်ႇသီႇ ၼႂ်းသုတ်ႉတၼ်ႇတႃႇၼၼ်ႉၼႆႉ မၼ်းပဵၼ်ဢဝ်သတိၼမ်းၼႃႈ မၢတ်ႈမၢႆတွင်းယူႇ ၵူႈၶိင်ႇၶၢဝ်းယၢမ်း ႁူႉယဝ်ႉ ၵိၼ်ယဝ်ႉ ၵဵဝ်ႉယဝ်ႉ ၵႂႃႇယဝ်ႉ ပႆယဝ်ႉ ယၢင်ႈယဝ်ႉ ယုၵ်ႉယဝ်ႉ ၵိၼ်ယဝ်ႉၼေႃ ပွင်းယဝ်ႉၼေႃ ဝႅပ်ႈယဝ်ႉၼေႃ။ ဢၼ်ၼႆႉ မၼ်းပဵၼ်သတိပထၢၼ်ႇ ၼႂ်းသုတ်ႉတၼ်ႇတႃႇ၊ မၼ်းပဵၼ်သတိပထၢၼ်ႇ ၼႂ်းပိၺၢပ်ႈ၊ မၼ်းပဵၼ်ပၺ်ႇၺၢပ်ႈ ဢမ်ႇၸႂ်ႈပဵၼ်ပရမတ်ႉ။ ဢၼ်ၼႆႉ မၼ်းပိူင်ႈၵၼ်ၸိူင်ႉၼႆ။ ပေႃးဢမ်ႇၸႂ်ႈ ႁဝ်းတေဝႃႈ သတိပထၢၼ်ႇ မႁႃႇသတိပထၢၼ်ႇ ၶိုၼ်ႈၼႃႈၼႆၵေႃႈလႆႈ။ မိူၼ်ၼင်ႇ ႁဝ်းတေတႄႇ ႁဝ်းတေသႂ်ႇထီးၵွင်းမူးၼၼ်ႉၼႃႇ ၶႂ်ႈၶိုၼ်ႈၼႃႈလႂ်ၵေႃႈ ၶိုၼ်ႈလႆႈမူတ်းဢႃႈ။ ၵမ်းလိုၼ်းသုတ်းမႃးၵေႃႈ ထိုင်ယွတ်ႈမိူၼ်ၵၼ်ၼင်ႇၵဝ်ႇ။ ပေႃးဢမ်ႇမီးၺၢၼ်ႇၼၼ်ႉ ၶႂ်ႈႁဵတ်းၸိူင်ႉႁိုဝ်ဢႃႈ မၼ်းထိုင်လႆႈ။ ပေႃးဢမ်ႇႁူႉတုၵ်ႉၶ ဢမ်ႇႁူႉတုၵ်ႉၶ ဢမ်ႇႁၼ်တုၵ်ႉၶ ပဵၼ်ဢၼတ်ႉတၼႆတႄႉ ၶႂ်ႈၶိုၼ်ႈၵေႃႈၶိုၼ်ႈ ၵေႃႈမၼ်းၶိုၼ်ႈလႆႈၼင်ႇၵဝ်ႇ။ ဢၼ်ဝႃႈၶိုၼ်ႈၼႃႈလႂ်ၵေႃႈလႆႈၼႆႉ မၼ်းငၢႆႈငၢႆႈၼင်ႇၵဝ်ႇ ပေႃးႁဝ်းဢမ်ႇႁူႉလွင်ႈမၼ်း။ ၼႂ်းၵႃႇယႃႇၼုပသၼႃႇ သတိပထၢၼ်ႇ တီႈဢၼ်ႁဝ်းသွၵ်ႈႁႃယူႇၼႆႉၼႆႉ မၼ်းၵိူတ်ႇၶိုၼ်ႈတီႈၵႃႇယ ၵိူတ်ႇၶိုၼ်ႈတီႈတူဝ်ႁဝ်း။ ဢၼ်တီႈမိူဝ်ႈဝႃႈမႃးမိူဝ်ႈၸဝ်ႉၼၼ်ႉၼႆႉ ပဵၼ်ထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းပေႃႇၵိူတ်ႇၶိုၼ်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸိူင်ႉၼၼ်လႄႈ ၼႂ်းၵႃႇယႃႇၼုပသၼႃႇ သတိပထၢၼ်ႇ တီႈတူဝ်ဢၼ်တီႈႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ သင်လႄႈဝႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႃႇ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ႁွင်ႉဝႃႈ ရုပ်ႈ။ ရုပ်ႈၼႆႉ မၼ်းပိၼ်ႇပုၼ်ႇလႅၵ်ႈလၢႆႈၶၢႆႉ ၵမ်းႁွၼ်ႉ ၵမ်းၵတ်း ၵမ်းတူင်ႉ ၵမ်းၸဵပ်း ၵမ်းသၢၼ်ႈ ၵမ်းၼၵ်း ၵမ်းၶႅင် ၼႆႉႁွင်ႉဝႃႈ လႅၵ်ႈလၢႆႈၶၢႆႉ။ ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ ၸင်ႇလႆႈဝႃႈ ၵႃႇယႃႇၼုပသၼႃႇ သတိပထၢၼ်ႇ ၸဵပ်းတီႈမၼ်းလႅၵ်ႈလၢႆႈၶၢႆႉၼၼ်ႉ ၵွပ်ႈပိူဝ်ႈမၼ်းလႅၵ်ႈလၢႆႈၶၢႆႉၼၼ်ႉ မၼ်းပဵၼ်တုၵ်ႉၶ။ မၼ်းၵိုမ်းလႄႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတ။ ဢၼ်ၼႆႉ ပေႃးပွင်ႇၸႂ်ၼႂ်းၵႃႇယႃႇၼုပသၼႃႇ သတိပထၢၼ်ႇ ဢၼ်လဵဝ် သမ်ႉပႆႇႁၼ်တုၵ်ႉၶ သမ်ႉပႆႇႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆၵေႃႈ မၼ်းၵေႃႈဢမ်ႇၶိုၼ်ႈလႆႈၼင်ႇၵဝ်ႇ။ ပေႃးႁဝ်းႁူႉၼႆတႄႉၵေႃႈ ၶိုၼ်ႈၼႂ်းၵႃႇယႃႇၼႆႉၵေႃႈလႆႈယူႇ၊ ၼႃႈထီႉၼိုင်ႈၵေႃႈ ၶိုၼ်ႈလႆႈယူႇ။ ပေႃးဝႃႈမၼ်းယင်းမီး ဢၼိၸ်ႉၸ တုၵ်ႉၶ ဢၼတ်ႉတယူႇ၊ မိူၼ်ၼင်ႇ တီႈမၼ်းသိုပ်ႇပဵၼ်သိုပ်ႇလူႉၼႆႉ မၼ်းပဵၼ်ဢၼိၸ်ႉၸယူႇယဝ်ႉဢႃႈ။ ႁဝ်းဢမ်ႇမၢတ်ႈဢမ်ႇမၢႆဢမ်ႇတွင်းၵေႃႈ မၼ်းတိုၼ်းႁဵတ်းၵၢၼ်မၼ်း။ တီႈမၼ်းၸႂ်ဢမ်ႇလီ သုၵ်ႉသၵ်ႉ လိူဝ်ဢူၵ်းလိူဝ်ၸႂ်ၼႃႇ၊ တီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်တီႈၸႂ် မၼ်းၸဵပ်း မၼ်းႁၢဝ်ႈ မၼ်းႁႅင်းၼႃႇ၊ ဢၼ်ၼၼ်ႉၼႃႇ မၼ်းပဵၼ်တုၵ်ႉၶ။ ႁဝ်းသမ်ႉသိုပ်ႇယွမ်းႁပ်ႉယူႇတိၵ်းတိၵ်းဝႃႈ ဢေႃႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ပဵၼ်ဢၼတ်ႉတ။ ဢၼ်ၼႆႉ မၼ်းသိုပ်ႇယွမ်းႁပ်ႉတုၵ်ႉၶ တတ်းပဵၼ်ဢၼတ်ႉတၵႂႃႇလႆႈလဵဝ်။ ဢၼ်ၼႆႉ ၶိုၼ်ႈၼႃႈၼႆႉတႄႉၵေႃႈ လႆႈယူႇ။ ၵမ်းၼႆႉ သွင်မႃးၼႆႉ ၸိတ်ႉတၼုပသၼႃႇ သတိပထၢၼ်ႇ ၸႂ်တီႈဢၼ်ၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ၸႂ်တီႈမၼ်းၵႂႃႇႁူႉၸၵ်း ဢၼ်ၵႂႃႇႁူႉၸၵ်းၼၼ်ႉ ဢၼ်ၸဵပ်း ဢၼ်ၵႅၼ်ႇ ဢၼ်ႁွၼ်ႉ ဢၼ်မႆႈၼၼ်ႉ မီးႁဝ်းၵူၺ်း ႁဝ်းႁူႉ။ ပိူၼ်ႈၸဵပ်း ႁဝ်းၵေႃႈဢမ်ႇႁူႉ၊ ၸဵပ်းမွၵ်ႈၵႃႈႁိုဝ်ၵေႃႈ ႁဝ်းဢမ်ႇႁူႉလႆႈ တၢၼ်ႇႁဝ်းတေႁၼ်ပိူၼ်ႈၼၼ်ႉ။ ၵူၺ်းၵႃႈ တူဝ်ႁဝ်းၼႆႉ ႁူႉလႆႈလီလီ မၼ်းၸဵပ်းတီႈလႂ် မၼ်းပေႃႇတီႈလႂ် ၸႂ်ၼႆႉ မၼ်းႁူႉလႆႈၵူႈတီႈ။ မၢင်ပွၵ်ႈၵေႃႈပိဝ် မၢင်ပွၵ်ႈၵေႃႈ ဢၢပ်ႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းဝႆႉ။ ဢၼ်ၼႆႉ ႁဝ်းထၢင်ႇၵႂႃႇႁင်းၵူၺ်း။ ဢၼ်ၼႆႉ ဢၼ်တီႈႁူႉလီလိူဝ်ပိူၼ်ႈၼႆႉ ပဵၼ်ၸႂ်ႁဝ်း။ ၵွပ်ႈပိူဝ်ႈဝႃႈ ဢၼ်မၼ်းမီးတူဝ်ၸႂ်ႁူႉတူဝ်ၼႆႉလႄႈ ၸင်ႇလႆႈဝႃႈ မၼ်းပဵၼ်ၸိတ်ႉတၼုပသၼႃႇ။ ၸိတ်ႉတၼႆႉ ၸႂ်၊ ၼုပသၼႃႇ သွၵ်ႈႁႃ။ သတိ ဢမ်ႇလူင် ဢမ်ႇလိုမ်း ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ တိုၼ်ႇႁူႉယူႇၵပ်းပတ်ႉၸုပၼ်ႇ ပထၢၼ်ႇ ပဵၼ်ၵၢၼ်တႃႇတေပူၼ်ႉတုၵ်ႉၶလႆႈ ႁႃၵၢၼ်ႁႂ်ႈမၼ်းႁဵတ်း ဢၼ်ဝႃႈၼၼ်ႉ။ ၸွင်ႇတေလႆႈမီးဢၼ်သွင်တူဝ်လႄႈ ၸွႆးၸွမ်းၵၼ်ယူႇၼၼ်ႉၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ တၢင်းႁၼ်ၸိုဝ်ႈၸႂ်ႈ ႁၼ်သင်လႃႇ ႁၼ်ဝႃႈမၼ်းဢမ်ႇၸႂ်ႈၸႂ်ၵဝ် ဝူၼ်ႉဝႃႈ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၼႆႉ ဢၼ်ၼႆႉ မၼ်းပဵၼ်ၵေႃႉႁႃပၼ်ၼႆႉ ၵေႃႉႁၼ်တႄႉ တေလႆႈမီးမၢၵ်ႇတႃသွင်ဢၼ်ၼႆႉ ဢဝ်ဢွၵ်ႇ။ ပေႃးဢမ်ႇၸႂ်ႈ ႁဝ်းတေဝူၼ်ႉဝႃႈ ပဵၼ်ၸႂ်ၵဝ် ၵဝ်ဢုပ်ႉပိူင်ႇလႆႈ ၵဝ်ၽွင်းငမ်းလႆႈ သဵင်ႈသဵင်ႈ ႁဝ်းတေထၢင်ႇၸိူင်ႉၼၼ်။ ၵူၺ်းၵႃႈ ၼႂ်းမႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇတႃႇ ၼႂ်းၶွင်ပိင်းၺၢပ်ႈၼၼ်ႉ ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈမႃးယဝ်ႉ ပေႃးယဝ်ႉၸႂ်ၼိမ် ဢီႈသင်ၵေႃႈႁူႉမႃးတီႈၸႂ် ႁဵတ်းႁႂ်ႈၸႂ်ၼိမ် ႁဵတ်းႁႂ်ႈၸႂ်ဢမ်ႇၽူင်ႉဢမ်ႇပိဝ် ၵူၺ်းၵႃႈ ဢမ်ႇမီးၺၢၼ်ႇတႅပ်းတတ်း ဢမ်ႇယွမ်းႁပ်ႉတုၵ်ႉၶ ႁၼ်သၽေႃးမၼ်းယူႇ ႁူႉသၽေႃးမၼ်းယူႇ ပေႃးယဝ်ႉ မၼ်းတေၵႂႃႇႁင်းၵူၺ်းၼႆ ၼၼ်ႉဢမ်ႇၸႂ်ႈၼင်ႇၵဝ်ႇ။ ပေႃးမၼ်းဢမ်ႇမီးၺၢၼ်ႇၼႆ မၼ်းဢမ်ႇယွမ်းႁပ်ႉတုၵ်ႉၶတိူဝ်ႉတႄႉ မၼ်းတိုၼ်းၵႂႃႇလႆႈ။ ပေႃးဝႃႈမၼ်းယင်းပၢႆႈတုၵ်ႉၶယူႇ မၼ်းတဵတ်ႇယဵၼ်ယူႇၵေႃႈ မၼ်းမိူၼ်ၼင်ႇဢတ်ႉတၼွၼ်းလပ်းဝႆႉၼင်ႇၵဝ်ႇ မၼ်းပူၼ်ႉလႆႈ။ တေလႆႈယွမ်းႁပ်ႉတုၵ်ႉၶဝႃႈ ၸႂ်တီႈၵႂႃႇႁူႉၸၵ်းၼၼ်ႉ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆ ၸင်ႇတေပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းပဵၼ်ဢၼတ်ႉတ။ ပွင်ႇဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပေႃးဝူၼ်ႉဝႃႈ ပဵၼ်ၸႂ်ၵဝ် ၵဝ်ၼႆႉဢုပ်ႉပိူင်ႇလႆႈ ၼႆႉႁွင်ႉဝႃႈ မိတ်ႉသႃႇတိတ်ႉထိ ႁၼ်ဝႃႈမၼ်းပဵၼ်ၸႂ်ၵဝ်။ မိတ်ႉသႃႇသင်ႇၵပ်ႉပ ဝူၼ်ႉဝႃႈၵဝ်ဢုပ်ႉပိူင်ႇလႆႈ ပေႃးၸႂ်ၵဝ်ၵေႃႈပဵၼ်ဢတ်ႉတ ပဵၼ်ၶွင်ၵဝ် ၵဝ်ဢုပ်ႉပိူင်ႇလႆႈ။ ၼႂ်းပရမတ်ႉ ဢမ်ႇပဵၼ်ၸိူင်ႉၼၼ် ၼင်ႇၵဝ်ႇ တေလႆႈၵွၵ်းဢွၵ်ႇ ၸႂ်တီႈၵႂႃႇႁူႉၸၵ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမီးတူဝ်ႁူႉတူဝ်ၼၼ်ႉလႄႈ ၸင်ႇတေပဵၼ်တုၵ်ႉၶ။ တုၵ်ႉၶမၼ်းၵိူတ်ႇၶိုၼ်ႈ ၵွပ်ႈပိူဝ်ႈဝႃႈ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း။ မိူၼ်ၼင်ႇဝႃႈ မႃးမိူဝ်ႈၸဝ်ႉ သမ်ႉယွမ်းႁပ်ႉတုၵ်ႉၶလႄႈ ဝၢင်းပဵၼ်ဢၼတ်ႉတၵႂႃႇ။ ဢၼ်ၼႆႉ သင်ဝႃႈႁဝ်းယွမ်းႁပ်ႉတုၵ်ႉၶလႄႈ ဝၢင်းပဵၼ်ဢၼတ်ႉတၼႆၵေႃႈ ၶိုၼ်ႈၼႃႈသွင်ၼႆႉၵေႃႈလႆႈ။ ၵမ်းၼႆႉ သၢမ်မႃးၼႂ်းဝေႇတၼႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼႆႉ မၼ်းမီးသီႇပိူင် သၢမ်ပိူင် တုၵ်ႉၶ သုၶ ဢုပဵၵ်ႉၶႃႇ။ ပေႃးတေႁႂ်ႈၵႂၢင်ႈမၼ်းၼႆႉ မၼ်းမီးၼမ်ၼႃႇ။ ၵူၺ်းၵႃႈ ဢၼ်မၼ်းပွင်ႇၸႂ်ငၢႆႈငၢႆႈတႄႉၵေႃႈ တုၵ်ႉၶ သုၶ ဢုပဵၵ်ႉၶႃႇ။ မိူဝ်ႈဢၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ မိူဝ်ႈဢၼ်ဝိၺ်ႇၺႃႇၼုပတ်ႉသၼႃႇသတိပထၢၼ်ႇၼၼ်ႉ မၼ်းၼႆႉ ထၢင်ႇသၢင်ႇပွင် သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼၼ်ႉ။ မိူဝ်ႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇၼၼ်ႉၼႆႉ မၢင်ပွၵ်ႈမၢင်ၶၢဝ်းၼႆႉၵေႃႈ တုၵ်ႉၶၶၢၼ်ၸႂ်။ မိူဝ်ႈမၼ်းတုၵ်ႉၶၶၢၼ်ၸႂ်ၼႆႉ မၼ်းႁၼ်ၸဵပ်း ႁၼ်ၵႅၼ်ႇ ႁၼ်သႅပ်ႇ ႁၼ်ႁွၼ်ႉ ႁၼ်မႆႈ ႁၼ်ၼၵ်း ႁၼ်ၶႅင် ႁၼ်ၸူႉ ႁၼ်ၸပ်း ႁၼ်ၸိုမ်း ႁၼ်ပဵၼ် ၼႆႉပဵၼ်တုၵ်ႉၶသဵင်ႈသဵင်ႈ။ သုၶလူးၼႆႉ မိူဝ်ႈမၼ်းတဵတ်ႇယဵၼ်ဝႆႉ ဝဝ်ဝႆႉ မိူဝ်ႈမၼ်းဢူၼ်ႈဝႆႉ မိူဝ်ႈမၼ်းဢုၼ်ႇဝႆႉ မိူဝ်ႈမၼ်းယၢႆႈ မိူဝ်ႈမၼ်းယွတ်ႇ မိူဝ်ႈမၼ်းလူႉ ဢၼ်ၼႆႉ မၼ်းပဵၼ်သုၶသဵင်ႈသဵင်ႈ။ မိူဝ်ႈမၼ်းလူႉၵေႃႈလီ ဢမ်ႇလူႉၵေႃႈလီ မၼ်းႁဵတ်းႁၢင်ႈသၢင်ႈပွင် လႅၵ်ႈလၢႆႈၶၢႆႉယူႇ။ ႁဵတ်းၵႂႃႇႁဵတ်းမႃး မၼ်းယၢမ်ႈမႃးဝႃႈၼႆ ဢုပဵၵ်ႉၶႃႇပႅတ်ႈ ႁႂ်ႈမၼ်းႁဵတ်းၵၢၼ်မၼ်း ဢမ်ႇဝူၼ်ႉသင်ဢႃႈ ဢမ်ႇၶုၵ်းၸႂ်လႆႈသင်ဢႃႈ ပွႆႇႁႂ်ႈၵႂႃႇတိၵ်းတိၵ်းၵေႃႈယဝ်ႉဢႃႈ ဢဝ်ဝႆႉမိူၼ်ၼင်ႇၶႅၵ်ႇၵေႃႈယဝ်ႉဢႃႈ ဢၼ်ၼၼ်ႉၵေႃႈ ဢမ်ႇလႆႈၼင်ႇၵဝ်ႇ ၼၼ်ႉႁွင်ႉဝႃႈ ဢုပဵၵ်ႉၶႃႇ။ ၼႆႉ မိူၼ်ၵႃႇယႃႇၼုပတ်ႉသၼႃႇလႄႈ ၸိတ်ႉတႃႇၼုပတ်ႉသၼႃႇ ႁဵတ်းႁၢင်ႈသၢင်ႈပွင်ယူႇၼၼ်ႉၼႆႉ ဝေႇတၼႃႇမၼ်းတေၵိူတ်ႇၶိုၼ်ႈသၢမ်တူဝ်ၼႆႉ တုၵ်ႉၶ သုၶ ဢုပဵၵ်ႉၶႃႇ။ ၵမ်ႈၼမ်တႄႉၼႆႉၵေႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁဝ်းတေၵူဝ်မၼ်းၼႃႇ။ သုၶပေႃႇၵိူတ်ႇၶိုၼ်ႈမႃးၼၼ်ႉ ႁဝ်းသမ်ႉၸူမ်းၼႃႇ။ ပေႃးဢုပဵၵ်ႉၶႃႇပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းသမ်ႉၶၢၼ်ႉဝူၼ်ႉၼႃႇ။ ၵူၺ်းၵႃႈ လၢႆးတႅပ်းတတ်းမၼ်းၼၼ်ႉ တုၵ်ႉၶပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၵူဝ်မၼ်း မၼ်ႈၵိုမ်းၼင်ႇၵဝ်ႇ။ သုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၸူမ်းတိူဝ်ႉမၼ်း မၼ်ႈၵိုမ်းၼင်ႇၵဝ်ႇ။ ဢုပဵၵ်ႉၶႃႇတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၶၢၼ်ႉတိူဝ်ႉမၼ်း မၼ်ႈၵိုမ်းၼင်ႇၵဝ်ႇ။ ၵွပ်ႈဝႃႈမၼ်းမၼ်ႈၵိုမ်းၼႆ ၸင်ႇတေႁွင်ႉဝႃႈ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းၶိုၼ်ႈၼႃႈတီႈသၢမ်ၼႆႉၵေႃႈလႆႈယူႇ။ ပေႃးႁဝ်းယွမ်းႁပ်ႉတုၵ်ႉၶ သိုပ်ႇတုၵ်ႉၶပဵၼ်ဢၼတ်ႉတတႄႉၵေႃႈ ဢၼ်ႁွင်ႉဝႃႈဢၼိၸ်ႉၸၼႆႉ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉ တူၺ်းဢမ်ႇတူၺ်းၵေႃႈ။ ပေႃးမိူဝ်ႈလႂ်ႁဝ်းဢမ်ႇယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတလႆႈ မၼ်းၵႂႃႇတၢင်းၼႃႈလႆႈ ပွၵ်ႈၶိုၼ်းတၢင်းလင်တိၵ်းတိၵ်း။ ပွၵ်ႈၶိုၼ်းၵႂႃႇတၢႆၵိူတ်ႇ ပေႃးၸွမ်းဢၼ်ပဵၼ်လူႉၵေႃႈ ၵႂႃႇတၢႆၵိူတ်ႇ ၵိူတ်ႇယဝ်ႉတၢႆတိၵ်းတိၵ်း ဢမ်ႇယဝ်ႉႁဵတ်းပေႃး။ ဢၼ်ၼႆႉ ၼႃႈတီႈသၢမ်။ ၵမ်းၼႆႉ ၼႃႈတီႈသီႇမႃးၼႆႉ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းထမ်ႇမႃႇၼုပတ်ႉသၼႃႇသတိပထၢၼ်ႇၼၼ်ႉ ပဵၼ်ႁိုဝ်ဝႆႉ။ ၼႂ်းၵႃႇယ ၼႂ်းၸိတ်ႉတ ၼႂ်းဝေႇတၼႃႇ ပေႃးႁႂ်ႈပွင်ႇၸႂ်တႆးႁဝ်းလီလီၼႆၵေႃႈ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉတႄႉ ႁႂ်ႈႁဝ်းႁၼ်။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁႂ်ႈႁဝ်းႁူႉ ႁူႉဝႃႈမၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ပေႃးမၼ်းပေႃႇၵိူတ်ႇၶိုၼ်ႈတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ပေႃႇၵိူတ်ႇၶိုၼ်ႈတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ပေႃႇၵိူတ်ႇၶိုၼ်ႈတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ဢၼ်ၼႆႉ မၼ်းႁၼ်ထိုင်သၽေႃးထမ်ႇမ ႁၼ်ထိုင်သၽေႃးဝႃႈ မၼ်းပဵၼ်ဢၼတ်ႉတ။ ဢေႃႈ ဢၼ်တီႈဝႃႈ ဢမ်ႇၸႂ်ႈတူဝ်ၵဝ်ၼႆႉ ၸႂ်ႈတႄႉ၊ ဢၼ်တီႈဝႃႈ ဢမ်ႇၸႂ်ႈၸႂ်ၵဝ်ၼႆႉ ၸႂ်ႈတႄႉ၊ ဢၼ်တီႈဝႃႈ ဢမ်ႇၸႂ်ႈၸဵပ်းၵဝ်ၼႆႉ ၸႂ်ႈတႄႉ၊ ဢၼ်တီႈဝႃႈ ၽြႃးပဵၼ်ၸဝ်ႈဝႃႈ ဢၼတ်ႉတ ဢၼ်ဝႃႈၼႆႉ ၸႂ်ႈတႄႉ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ႁဵတ်းဢၼ်တႄႉၼေႃႈ ၼႆ။ ပေႃးႁဝ်းပွင်ႇၸႂ်ၸိူင်ႉၼၼ်ၸိုင်ၼႆ ၸင်ႇလႆႈႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ပေႃးႁဝ်းပွင်ႇၸႂ်ၸိူင်ႉၼၼ် ယဝ်ႉၵေႃႈ ႁဝ်းယွမ်းႁပ်ႉတုၵ်ႉၶဢဝ်တိၵ်းတိၵ်း မိူၼ်ၼင်ႇႁုပ်ႈၸူႉပွင်းမူဝ်းမူဝ်းသဵင်ႈသဵင်ႈၼၼ်ႉၼႃႇ။ ဢၼ်ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉတႄႉ ႁဝ်းၵေႃႈႁၼ်။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇတႄႉတႄႉ ႁဝ်းၵေႃႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ဢၼ်ၼႆႉ ၼႃႈထူၼ်ႈသီႇၼႆႉၵေႃႈလႆႈယူႇ။ ပေႃးႁၼ်ၸိူင်ႉၼၼ်ၸိုင်ၼႆ ပေႃးတေဝႃႈတႄႉ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်းၼၼ်ႉ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉ ပေႃးႁဝ်းႁႂ်ႈယေႃႈလႄႈ ပွင်ႇၸႂ်ငၢႆႈငၢႆႈတႄႉၼႆၵေႃႈ မီးၵႃႈၼႆႉၵူၺ်းၼင်ႇၵဝ်ႇ။ ဢၼ်ႁၼ်ၼႆႉ ပဵၼ်ရူႇပၵႃႇယ၊ ဢၼ်ႁူႉၼၼ်ႉ ပဵၼ်ၼၢမ်ႇ ၸိတ်ႉတ၊ ဢၼ်ႁပ်ႉၼၼ်ႉ ပဵၼ်ဝေႇတၼႃႇ ပဵၼ်ၸဵပ်းၼၼ်ႉၼႃႇ၊ ဢၼ်ဝၢင်းလႆႈၼၼ်ႉၼႆႉ ပဵၼ်ထမ်ႇမ။ တူဝ်ၸႂ်ၸဵပ်း ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ တူဝ်ၸႂ်ၸဵပ်း ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ ပဵၼ်ၵဝ်ယူႇ တိုၵ်ႉပဵၼ်ဢႃႇ တိၵ်းတိၵ်းၼၼ်ႉ။ ဢၼ်ၼႆႉ ပေႃးႁၼ်ၸိူင်ႉၼၼ်ၸိုင်ၼႆ ဢၼ်တီႈႁဝ်းမႃးယၵ်ႉတူၺ်း ၶၼ်ႇထႃႇၸီးၶူဝ်တေႃႇပၢႆတိၼ် ဢၼ်ဝႃႈၼၼ်ႉ ဢၼ်ၼႆႉ ပေႃးႁဝ်းႁၼ်ၸိူင်ႉၼၼ်ၼႆယူႇတိၵ်းတိၵ်း ၼႂ်းၶေႃႈလႂ်ၶေႃႈၼိုင်ႈ တီႈႁဝ်းပွင်ႇၸႂ်ၼႂ်း မႁႃႇသတိပထၢၼ်ႇသီႇပိူင်ၼႆႉ ၼၼ်ႉပွင်ႇဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈသဵင်ႈသဵင်ႈယဝ်ႉ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈသဵင်ႈသဵင်ႈယဝ်ႉ။ ၸင်ႇလႆႈဝႃႈ ႁႃၸိုဝ်ႈၸႂ်ႈ ႁၼ်ၸိုဝ်ႈၸႂ်ႈ လႆႈၸိုဝ်ႈၸႂ်ႈ ပဵၼ်ၸိုဝ်ႈၸႂ်ႈ တၢင်းဢုပ်ႇ တၢင်းလၢတ်ႈ တၢင်းၸႃၼၼ်ႉၵေႃႈ ပဵၼ်တီႈဢၼ်ၸိုဝ်ႈၸႂ်ႈ။ ၸင်ႇလႆႈႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ။ ဢၼ်ၼႆႉ ၸင်ႇလႆႈႁွင်ႉဝႃႈ မႁႃႇဝိပသ်သၼႃႇၺၢၼ်ႇ ၸင်ႇလႆႈဝႃႈ ၺၢၼ်ႇဝိပသ်သၼႃႇ။ ဢၼ်ၼႆႉ ႁႂ်ႈႁဝ်းပွင်ႇဝႃႈ ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶၼၼ်ႉ ပဵၼ်ဢၼတ်ႉတၼႆ။ ဝႆႉၸႂ် ႁတ်းႁတ်းႁၢၼ်ႁၢၼ် သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ၊ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈဢသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးတီႈတူဝ်ၵေႃႈ ဢမ်ႇမီးတူဝ်၊ ပေႃႇၵိူတ်ႇၶိုၼ်ႈမႃးတီႈၸႂ်ၵေႃႈ ဢမ်ႇမီးၸႂ်၊ ပေႃႇၵိူတ်ႇၶိုၼ်ႈမႃးတီႈၸဵပ်းၵေႃႈ ဢမ်ႇမီးၸဵပ်း၊ ပေႃႇၶိုၼ်ႈၵႂႃႇတီႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈတႄႉ ပဵၼ်ဢၼတ်ႉတသၽေႃးၼႆ။ ဢၼ်ၼၼ်ႉ ယႃႇပေႁႂ်ႈႁဝ်းလူင်ႁဝ်းလိုမ်း ဢၼ်လႂ် ယၵ်ႉတူၺ်းတေႃႇတိၵ်းတိၵ်း။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း။ ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝက္ခယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယင်ႇ ပဵၼ်ဢၼ်တႄႇသႅပ်း လႅပ်ႈပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇလၽၼ်ႇတု လႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။